မႂ်ႇသုင်ၶႃႈ။ ၼႆႉၵေႃႈ ပဵၼ်လဵၼ်ၶူဝ်းသွင်ႇ ၶူးဝႃး ပေႃႈသီၼမ်ႉမုၼ်းၸုမ်းၶႃႈ။ လုၼ်ႈသူးတွင်းတဵမ်ထူၼ်ႈၶႃႈၼႃႈ။ လုၼ်ႈၼႆႉ ၽႂ်တီႈယင်းပႆႇမီးဝႆႉသွင်ႇ ၵေႃႈ ၵပ်းသိုပ်ႇတွင်ႈထၢမ်မႃးလႆႈၶႃႈ။ ဢၼ်ၼႆႉၵေႃႈ ပဵၼ်လဵၼ်ၶူဝ်းသွင်ႇ ၶူးဝႃး ပေႃႈသီၼမ်ႉႁဝ်းၶႃႈ။ မၢႆတွင်းဝၼ်းၵိူတ်ႇၶူးဝႃး ပေႃႈ မိူဝ်ႈဝၼ်းထီႉ 5 လိူၼ် 1 တီႈၽၢၼ်ႇမႃး ပီ 2026 ၼႆႉၶႃႈၼႃႈ။ ပဵၼ်လဵၼ်လုၼ်ႈသူးတွင်းတဵမ်ထူၼ်ႈၼႆႉ ၶူးဝႃးပေႃႈလႆႈဢၼုၺၢတ်ႈၸတ်းသၢင်ႈႁဵတ်းဢွၵ်ႇတီႈ ဝတ်ႉၽြႃးထၢတ်ႈတွၼ်းလိူင် မိူင်းၽူင်း ပဵၼ်လုၼ်ႈရႅၵ်ႈၶႃႈၼေႃႈ။ ယဝ်ႉၵေႃႈ ပဵၼ်တီႈမၢႆတွင်းႁႃငိုၼ်းၵွင်ၵၢင်ၶဝ်ႈၼႂ်းဝတ်ႉ ပဵၼ်ငိုၼ်းတူၼ်ႈပတေႇသႃႇၼႆႉၶႃႈၼႃႈ။ လုၼ်ႈၼႆႉ ၽႂ်တီႈ ၵႂႃႇပုၵ်ႉၸေႃႇတီႈဝတ်ႉတီႈၵျွင်းယဝ်ႉမူတ်း ဢမ်ႇတၼ်းလႆႈၼႆ သိုပ်ႇမႃးပုၵ်ႉၸေႃႇတေႃႇတီႈၶႃႈလႆႈၶႃႈၼေႃႈ။ ဢၼ်ၼႆႉၵေႃႈ ၽွမ်ႉသႂ်ႇၵွပ်ႇ တႃႇတေၶိုၼ်ႈၶေႃး ၼပ်ႉယမ် ပိုင်ႈႁူမ်ႈပိုင်ႈၽွႆး ပႃႇရမီႇၶူးဝႃး ပေႃႈသီၼမ်ႉမုၼ်းၸုမ်းႁဝ်းၶႃႈလႆႈၶႃႈၼေႃႈ။ လဵၼ်လုၼ်ႈၼႆႉၵေႃႈ ပဵၼ်လုၼ်ႈဢၼ်တီႈၼႃႈၵဵပ်းၼႃႈသႃႇသူမ် ပေႃးဝႃႈၶူးဝႃးပေႃႈသင်ႇႁႂ်ႈႁဵတ်းပဵၼ်လုၼ်ႈၼိုင်ႈ တီႈမိူင်းၽူင်းသဵင်ႈၵႃႈ ၶူးဝႃးပေႃႈၼင်ႈဢထိထၢၼ်ႇပုၵ်ႉသဵၵ်ႇပၼ်ထႅင်ႈၶႃႈၼေႃႈ။ လႆႈဝႃႈပဵၼ်လဵၼ်ဢၼ်တီႈ ႁဵတ်းဢွၵ်ႇမႃးၶႅမ်ႉၶႃႈၼေႃႈ။ ၽၢၼ်ႇၶူးဝႃးပေႃႈပုၵ်ႉသဵၵ်ႇသင်ၸႂ် တၢင်းလင်ၵေႃႈပဵၼ်ၽြႃးထၢတ်ႈပုတ်ႉထၵယႃႇမိူင်းၽူင်းၶႃႈၼေႃႈ။ ၵေႃႈမီးယူႇသၢမ်သီသၢမ်ၼိူဝ်ႉၶႃႈ။ လႆႈဝႃႈလုၼ်ႈၼႆႉႁဵတ်းဢေႇလိူဝ်ပိူၼ်ႈၶႃႈၼေႃႈ။ တင်းမူတ်းႁဵတ်းဢွၵ်ႇမႃးယူႇတီႈ 10,000 လဵၼ်ၼႆႉၶႃႈၼေႃႈ။ သင်ဝႃႈၽႂ်တီႈယင်းပႆႇမီးဝႆႉၵူၺ်းၵႂၢႆး ပိုင်ႈႁူမ်ႈပိုင်ႈၽွႆး ၵေႃႈၵပ်းသိုပ်ႇတွင်ႈထၢမ်မႃးလႆႈၶႃႈၼေႃႈ။ ၶႃႈမီးမႅင်ႇပၼ်ပုၵ်ႉၸေႃႇၶႃႈ။ ယိၼ်းလီယိၼ်းၸူမ်းၶႃႈ။ မႂ်ႇသုင်ၶႃႈ။